ၼႂ်းၶၢဝ်းတၢင်း 4-5 ဝၼ်းၼႆႉ ၵူၼ်းတိတ်းၸပ်းတၢင်းပဵၼ် ၶူဝ်ႊဝိတ်ႉ 19 ပုင်ႈၶိုၼ်ႈႁၢဝ်ႈႁႅင်း ၼႂ်းၸႄႈတွၼ်ႈလၢင်းၶိူဝ်း 90 ပၢႆလႄႈ ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈ တူၵ်းၸႂ်လိူဝ်ႁႅင်း။ ယွၼ်ႉၼၼ်လႄႈ ၵူၼ်းၼုမ်ႇလႄႈ ၸုမ်းတူင်ႉၼိုင်တူင်ႇဝူင်းၵူၼ်း ၼႂ်းၸႄႈဝဵင်း ၽွတ်ႈႁဵတ်းၸုမ်းသေ ႁႃငိုၼ်းၵွင်ၵၢင် တႃႇတင်ႈႁူင်းၸၢၵ်ႈဢွၵ်ႉသီႇၵျႅၼ်ႇ ဢၼ်ဢမ်ႇမီးဢမ်ႇပဵၼ် တွၼ်ႈတႃႇၵူၼ်းတိတ်းၸပ်းတၢင်းပဵၼ် ၶူဝ်ႊဝိတ်ႉ 19 ၼႂ်းၸႄႈတွၼ်ႈလၢင်းၶိူဝ်းၼႆၶႃႈ။ တႄႇတင်ႈတီႈဝဵင်းလၢင်းၶိူဝ်းဢေႃႈ၊ ၼႂ်းဝဵင်းလၢင်းၶိူဝ်း မၼ်းတေပဵၼ်လိၵ်ႈၶိုၵ်ႉၶယၢႆႇၼၼ်ႉၼႃႇၼေႃႈ။ မၼ်းတေၸမ်တွၼ်ႈတႃႇ မိူင်းပၼ်ႇႁေ မွၵ်ႇမႆႇႁေ မိူင်းၼၢႆးႁေ ၼၼ်ႉၶႃႈၼႃႇ။ ၼႆႉ မၼ်းပဵၼ်တီႈမၼ်း တီႈလီမၼ်းၼၼ်ႉလႄႈ ႁဝ်းၶႃႈတေဢွၼ်ၵၼ် တေတင်ႈတီႈၵၼ်ၼၼ်ႉၵူၺ်း။ ႁဝ်းၶႃႈယူႇၼိူဝ်ငိုၼ်းတၢင်းလူႇႁဝ်းႁေ ႁဝ်းၶႃႈတေသိုဝ်ႉၶိူင်ႈယူႇႁိုဝ် ပေႃးၼၼ်ၵေႃႈ ႁဝ်းတေသိုဝ်ႉၶိူင်ႈလူႇ တင်ႈတီႈလဵဝ်ႁေ ႁႂ်ႈမၼ်းဢဝ်ၵႂႃႇလႆႈငၢႆႈ ၵႂႃႇတၢင်းတၢင်းငၢႆႈ ႁႂ်ႈၼႆၶႃႈၼႆ တေမီးတူၺ်းမၼ်းထႅင်ႈဢေႃႈ။ ဢၼ်ဝႆႉတႄႉ မွၵ်ႈ 1000 ပၢႆၼႆၼၼ်ႉၶႃႈၼႃႇၼေႃႈ၊ မွၵ်ႈ 1000 ပၢႆၼႆ ၸၢၵ်ႈမၼ်းတေမီးမွၵ်ႈၼၼ်ႉၶႃႈ။ တေႃႇထိုင်မိူဝ်ႈလဵဝ်တႄႉ ႁဝ်းၶႃႈၵဵပ်းဝႆႉငိုၼ်းတၢင်းလူႇၼႆႉ လႆႈ 200 ပၢႆ၊ ၵူၼ်းမႃးလူႇႁဝ်းၶႃႈၼႆႉ မီး 226 ထိုင်မိူဝ်ႈဝႃးၼၼ်ႉၶႃႈၼႃႇ။ ၼႂ်းမိူဝ်ႈၼႆႉၵေႃႈ ဢွၼ်ၵၼ်လူႇမႃးထႅင်ႈၶႃႈ။ ဢၼ်တူင်ႉၼိုင်ႁဵတ်းသင်ႇ တႃႇၵေႃႇသၢင်ႈႁူင်းဢွၵ်ႉသီႇၵျႅၼ်ႇယူႇယၢမ်းလဵဝ်ၼႆႉ ပဵၼ်ၵူၼ်းမိူင်းၽၵ်းၵႃၼႂ်းပိုၼ်ႉတီႈလႄႈ တင်းသင်ႇၶၸဝ်ႈၵူၺ်း၊ ၾၢႆႇတၢင်းၸုမ်းၽွင်းငမ်းမိူင်းတႄႉ ဢမ်ႇပႃးလႆႈႁူႉၼင်ႇၼႆ။ သင်ဝႃႈ ဢွၵ်ႉသီႇၵျႅၼ်ႇဢမ်ႇမီးၼႆတႄႉ ပဵၼ်ႁိုဝ်ၵေႃႈ ပဵၼ်ယေႃးၵႃႇဝႆႉတၢင်ႇဢၼ်ႁေ ဢွၵ်ႉသီႇၵျႅၼ်ႇၵေႃႈ ဢမ်ႇလႆႈတဵမ်ထူၼ်ႈႁေၼႆတႄႉ မၼ်းၵေႃႈတေတၢႆၵႂႃႇ လူႉႁၢႆတၢႆၵႂႃႇ။ ပိူၼ်ႈဝႃႈမၼ်းၽႄႈႁႅင်းၼႃႇ မၼ်းတိတ်းၸပ်းပိူၼ်ႈႁႅင်းၼႃႇၼႆ ၶႂ်ႈႁိုဝ်ၵေႃႈယဝ်ႉ ယူႇဝၼ်းႁိုဝ်ၵေႃႈယဝ်ႉ ႁဝ်းၶႃႈလူဝ်ႇလႆႈ သတိတူဝ် သတိတၢင်းၵႂႃႇတၢင်းပႆႁဝ်း သတိ တီႈၼႂ်းတူဝ်ႁဝ်း ႁဝ်းၶႃႈလူဝ်ႇလႆႈႁၢင်ႈႁႅၼ်းဝႆႉၸိူင်ႉႁိုဝ် လူဝ်ႇလႆႈၵႅတ်ႇၶႄဝႆႉၸိူင်ႉႁိုဝ်ၼႆၵေႃႈ ၸွမ်းၼင်ႇဢၼ်ပိူၼ်ႈလၢတ်ႈမႃးၼၼ်ႉ လူဝ်ႇလႆႈၵႅတ်ႇၶႄႁႄႉၵင်ႈလႆႈလႆႈ။ သင်ဝႃႈပဵၼ်မႃးၼႆၵေႃႈ ယႃႇပေႁႂ်ႈၸႂ်လုႁႅင်းၼႃႇ။ သင်ဝႃႈပီႈၼွင်ႉၶဝ် ဢၼ်ပဵၼ်ၵူၼ်းတိတ်းၸပ်းၼၼ်ႉၵႂႃႇယဝ်ႉၵေႃႈ လွင်ႈလူၺ်ႈဢၼ်ပဵၼ်မႃးၸိူဝ်းၼၼ်ႉၵေႃႈ ႁႂ်ႈမေႃလႅတ်းလၢတ်ႈၼႄၶိုၼ်း ၵူၼ်းဢၼ်ပႆႇပဵၼ်မႃးၼၼ်ႉ တေလႆႈယူႇသၢင်ႈႁဵတ်းၸိူင်ႉႁိုဝ်ၼႆၼၼ်ႉ ဢေႃႈၶႃႈ ၶႂ်ႈလၢတ်ႈတႄႉ ၼႆၼၼ်ႉလူၺ်ႈၶႃႈ။ သင်ဝႃႈတီႈလၢင်းၶိူဝ်း မီးႁူင်းၸၢၵ်ႈဢွၵ်ႉသီႇၵျႅၼ်ႇၸိုင် တေၵႄႈလိတ်ႈလႆႈပၼ်ႁႃ လွင်ႈႁႃဢွၵ်ႉသီႇၵျႅၼ်ႇယၢပ်ႇ တွၼ်ႈတႃႇၾၢႆႇပၢႆးယူႇလီ လၢႆလၢႆၸႄႈဝဵင်း ဢၼ်မီးၼႂ်းၸႄႈတွၼ်ႈလၢင်းၶိူဝ်းၼႆၶႃႈ။ ၵူၼ်းတိတ်းၸပ်းတၢင်းပဵၼ်ၶူဝ်ႊဝိတ်ႉ 19 ဢမ်ႇဝႃႈလဵၵ်ႉယႂ်ႇၼုမ်ႇထဝ်ႈ သင်ဝႃႈၸိူဝ်ႉမႅင်းလူင်းထိုင်ပွတ်ႇၸိုင် တေထူၺ်ႈၸႂ်ယၢပ်ႇ။ ပေႃးဢွၵ်ႉသီႇၵျႅၼ်ႇၼႂ်းတူဝ်လူတ်းယွမ်းလူင်းသေ ဢမ်ႇလႆႈသႂ်ႇဢွၵ်ႉသီႇၵျႅၼ်ႇ ၸွႆႈလူမ်းထူၺ်ႈၸႂ်ၸိုင် ထိုင်ၶၵ်ႉတွၼ်ႈလႆႈတၢႆ။ ၵွပ်ႈၼၼ်လႄႈ ၵူၼ်းတိတ်းၸပ်းတၢင်းပဵၼ်ၶူဝ်ႊဝိတ်ႉ 19 လူႉတၢႆၼမ်မႃးၵူႈမိူဝ်ႈၵူႈဝၼ်း။ ၼႂ်းမိူင်းတႆး ၵူၼ်းတိတ်းၸပ်းမီးထိုင် 8000 ပၢႆ၊ လူႉတၢႆတင်းမူတ်းဢမ်ႇယွမ်း 200။ ဝဵင်းလႃႈသဵဝ်ႈဝဵင်းလဵဝ် ပႃႇႁဵဝ်ႈၸႃႇၵၢၼ်ႇတီႈလဵဝ်ၵူၺ်း ၼႂ်းၶၢဝ်းတၢင်း 1 လိူၼ်ၼႆႉ လႆႈၽဝ်ၶၢပ်ႈတူဝ်ၵူၼ်းတၢႆယွၼ်ႉၶူဝ်ႊဝိတ်ႉ 19 100 ပၢႆယဝ်ႉၼႆၶႃႈဢေႃႈ။ မိူၼ်ၼၼ် ၵူၼ်းၼုမ်ႇလၢင်းၶိူဝ်း တူင်ႉၼိုင်တႃႇမီးၸၢၵ်ႈဢွၵ်ႉသီႇၵျႅၼ်ႇယူႇယၢမ်းလဵဝ်ၼႆႉ လၢႆလၢႆဝဵင်းၼႂ်းၸိုင်ႈတႆးၵေႃႈ မီးၵူၼ်းၸပ်းတၢင်းပဵၼ်ၶူဝ်ႊဝိတ်ႉၼမ်ၶိုၼ်ႈမႃးၵူႈဝၼ်းလႄႈ ဢွၼ်ၵၼ်ၶတ်းၸႂ်တႃႇမီးႁူင်းၸၢၵ်ႈဢွၵ်ႉသီႇၵျႅၼ်ႇယူႇႁင်းၽႂ်မၼ်းၼႆၶႃႈ။ ၽွင်းၶၢဝ်းသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး ၶၢဝ်းတၢင်း 5 လိူၼ်ပၢႆၼႆႉ တၢင်းပဵၼ်ၶူဝ်ႊဝိတ်ႉ 19 ၽႄႈလၢမ်းၸွတ်ႇတူဝ်ႈမိူင်းမၢၼ်ႈ မိူင်းတႆးပတ်းပိုၼ်ႉ။ ၼႂ်းမိူင်းတႆးပွတ်းဢွၵ်ႇၶူင်း ၸႄႈဝဵင်းမိူင်းယၢင်း ၸႄႈတွၼ်ႈၵဵင်းတုင်တႄႉ တိုၵ်ႉၵုမ်းၵမ်လႆႈယူႇ၊ ပႆႇမီးၵူၼ်းတိတ်းၸပ်းတၢင်းပဵၼ်ၶူဝ်ႊဝိတ်ႉ 19 သေၵေႃႉၼႆၶႃႈဢေႃႈ။ တီႈမိူင်းယၢင်းၼႆႉ မီးၵႄႈယဝ်ႉၵေႃႈ လွင်ႈၵူၼ်းၵႂႃႇၵူၼ်းမႃးၵေႃႈ ႁၢမ်ႈဝႆႉ ဢမ်ႇပၼ်ၶဝ်ႈပၼ်ဢွၵ်ႇၵၼ်ၼၼ်ႉၼေႃႈ။ ၵႃးလူင်ဢၼ်လုၵ်ႉတၢင်းၵဵင်းတုင်မႃးၵေႃႈ ၶဝ်တင်းလႆႈယူႇတၢင်းၼွၵ်ႈဝဵင်းဝႆႉႁေယဝ်ႉၵေႃႈ ၵူၼ်းႁေႃၼႂ်းဝဵင်းၼႆႉၵေႃႈ ႁေႃမႃး မႃးၵဵတ်ႉၶူဝ်းၶဝ်ၵႂႃႇၸိူင်ႉၼႆၵူၺ်းဢေႃႈ။ ဢၼ်ၼႆႉတႄႉ ၶူဝ်းတႄႉသူင်ႇၵၼ်ယူႇ တႄႉမႃး ၵူၼ်းတၢင်းပုၼ်ႉၼႆႉ ဢမ်ႇလႆႈၶဝ်ႈမႃးတၢင်းၼႆႉ ၵူၼ်းတၢင်းၼႆႉ ဢမ်ႇလႆႈၶဝ်ႈၵႂႃႇတၢင်းပုၼ်ႉ။ တႄႇမိူဝ်ႈဝၼ်းထီႉ 15 မႃး ႁႄႉႁၢမ်ႈ မၼ်းတင်းလႆႈႁႄႉႁၢမ်ႈယူႇလႄႈ ၶဝ်မီးဢၼ်ဝႂ်ၵူတ်ႇပၢႆးယူႇလီၼၼ်ႉၼႃႇၼေႃႈ။ ဢၼ် 72 ၼႃႇတီႇ ပေႃးမီးဝႂ်ၼၼ်ႉၵေႃႈ ၶဝ်ႈမႃးလႆႈ၊ ပေႃးဢမ်ႇမီးၵေႃႈ ဢမ်ႇၶဝ်ႈမႃးလႆႈ လႆႈၵူတ်ႇၵေႃႈၶဝ်ႈၼၼ်ႉၼႃႇ။ ဢမ်ႇမီးလႆႈ မီးၵေႃႈယဝ်ႉ ဢမ်ႇမီးၵေႃႈယဝ်ႉလႄႈ ဢမ်ႇပၼ်ၶဝ်ႈ။ ဢၼ်ဢမ်ႇမီးၵူၼ်းတိတ်းၸပ်းတၢင်းပဵၼ်ၼႆႉ ပဵၼ်ယွၼ်ႉၵူၼ်းမိူင်းႁူမ်ႈၵၼ် တူၵ်းလူင်းလႆႈၸႂ်ၵၼ်လႆႈဝႃႈ ၽႂ်တေၶဝ်ႈဢွၵ်ႇဝဵင်းဝၢၼ်ႈပွၵ်ႉယွမ်ႇ တၵ်းလႆႈမီးဝႂ်ႁပ်ႉႁွမ်းပၢႆးယူႇလီ ဢၼ်တိုၵ်ႉၵူတ်ႇထတ်းဝႆႉ ၼႂ်းၶၢဝ်းတၢင်း 72 ၸူဝ်ႈမူင်း။ ဢမ်ႇလိူဝ်သေ ၵူၼ်းဝၢၼ်ႈဢၼ်ၵႂႃႇသူၼ်ႁႆႈၼႃး ယင်းလႆႈဢဝ်ဝႂ်ႁပ်ႉႁွမ်းသေ ၶဝ်ႈဢွၵ်ႇဝၢၼ်ႈၼႆၶႃႈ။ မဵဝ်းဢၼ်ၼႆႉ မဵဝ်းဢမ်ႇႁၼ်တူဝ် ဢမ်ႇႁၼ်ႁၢင်ႈၽၢင်မၼ်းၼေႃႈ။ ၵူၼ်းႁဝ်း ၵူၼ်းမိူင်းႁဝ်း ၵူႈတီႈတီႈ ၵူႈတၢင်းတၢင်းၵေႃႈ ၶႂ်ႈႁႂ်ႈၽၢင်ႉၵၼ်။ ဢေႃႈၶႃႈ။ မိူဝ်ႈလဵဝ်ႁၼ် ၸွမ်းၼင်ႇဢၼ်ၶေႃႈၸီႉသင်ႇ ၽၢႆႇပၢႆးယူႇလီၶဝ်ၼၼ်ႉၼႃႇၼေႃႈ။ ၵေႃႈလႆႈၽၢင်ႉၵၼ်ယူႇ ၽၢင်ႉၵၼ်ၵိၼ်လႄႈ မၼ်းတေလွတ်ႈၽေးၵႂႃႇယူႇၼႆ ဢၼ်ၼႆႉ လုင်းလႆႈၶႂ်ႈသင်ႇႁတ်းၸိူင်ႉၼၼ်ဢေႃႈၶႃႈ။ ယၢမ်းလဵဝ် တၢင်းပဵၼ်ၶူဝ်ႊဝိတ်ႉ ပုင်ႈၶိုၼ်ႈႁၢဝ်ႈႁႅင်း ၵူႈတီႈၵူႈဝဵင်း။ တေႃႇထိုင်ဝၼ်းထီႉ 24 လိူၼ်ၸူႇလၢႆႇၼႆႉ ၼႂ်းမိူင်းတႆး ၵူၼ်းတိတ်းၸပ်းတၢင်းပဵၼ်ၶူဝ်ႊဝိတ်ႉ 19 တင်းမူတ်းမီးၵႂႃႇ 8000 ပၢႆယဝ်ႉသေ ဢၼ်လူႉတၢႆယွၼ်ႉတၢင်းပဵၼ်ၶူဝ်ႊဝိတ်ႉ 19 မီးၵႂႃႇ 200 ပၢႆယဝ်ႉၼႆၶႃႈဢေႃႈ။